ယႃႇပေႁၼ်ထိုင်ဝႃႈ မီးၵဝ်ၵူၺ်းပဵၼ်ၸိူင်ႉၼႆ၊ မီးၵူၼ်းတင်းၼမ်တင်းလၢႆ လႆႈတိူဝ်ႉၸႂ်။ မိူဝ်ႈၼႆႉ ဝၼ်းထီႉ 26 4 လိူၼ် 2025 ဝၼ်းသဝ် လိူၼ် 5 လွင်ႈလႆႈ 14 ၶမ်ႈ ပဵၼ်ဝၼ်းသိၼ်လိူၼ်ႁႃႈလပ်း ႁႂ်ႈၸႂ်ၸပ်းၵၢၼ်လီ ၽီၵူၼ်းႁႂ်ႈၵတ်းယဵၼ် လွတ်ႈၶဵၼ်ၽေးၽယႃႇ ႁႂ်ႈမီးမင်ႇၵလႃႇတဵမ်ထူၼ်ႈ မူၼ်ႈၸႂ် ဝၼ်းၼႂ်သေၵမ်း။ တႄႇဢဝ်ၸဵမ်မိူဝ်ႈဝၼ်းထီႉ 19 4 လိူၼ် 2025 လိူၼ်ႁႃႈလွင်ႈ 7 ဝၼ်း ဝၼ်းသဝ်ၼၼ်ႉ ၸွမ်းဢဝ်ၶေႃႈၽိတ်ႈပၢင်း ၽီလီၽီမျၢတ်ႈ ၽီၸဝ်ႈဝၢၼ်ႈၸဝ်ႈမိူင်း ၽိတ်ႈပၢင်းၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ႁႂ်ႈတၢင်တူဝ် ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ယေႃးမုၼ် ၵျွၵ်ႉမိူဝ်းသူင်ႇမဵတ်ႉတႃႇ ပွၼ်ႈထမ်းပၼ် တီႈဢၼ်ထူပ်းၽေးသၽႃႇဝ ၽႅၼ်ႇလိၼ်ဝႆလူင် တီႈတၢင်းမိူင်းတႆးမိူင်းမၢၼ်ႈ လၢႆလၢႆတီႈၼႆလႄႈ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ လုၵ်ႉတီႈမိူင်းၾူင်း ၸႄႈဝဵင်းတႃႈၶီႈလဵၵ်းသေ ဢွၵ်ႇၶၢဝ်းတၢင်းပွၼ်ႈထမ်းပၼ် ပီႈၼွင်ႉၵူၼ်းမိူင်း မိူင်းသၢတ်ႇ မိူင်းတူၼ် မိူင်းတႆးပွတ်းဢွၵ်ႇၶူင်း ယေႃးၶိင်းၵျွၵ်ႉလူင်းမႃးပွတ်းၸၢၼ်း မိူင်းၼၢႆးလၢင်းၶိူဝ်း ယေႃးမုၼ်မိူဝ်းတီႈဝဵင်းၼမ်ႉၸၢင် ဝဵင်းလူင်တူၼ်ႈတီး ယဝ်ႉၵေႃႈ သိုပ်ႇယေႃးမုၼ်ၵျွၵ်ႉၵႂႃႇထႅင်ႈ တီႈၼႂ်းတိူင်းတႃႈလိူဝ်ႇ မၼ်းတလေး ဢွင်ႈတီႈဢၼ်ထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇလူင် ၸွႆႈထႅမ် လူႇတၢၼ်းပႃး ၶူဝ်းလူႇၶူဝ်းတၢၼ်းလႄႈ ငိုၼ်းလူႇငိုၼ်းတၢၼ်း ၵူႈတီႈတီႈ ၵူႈပိူင်ပိူင် မိူၼ်ၼင်ႇ တမ်ႈတီႈသွႆႇတေႃႇ မႁႃႇမျၢတ်ႈမုၼိၽြႃးလူင် ႁူမ်ႈလူၺ်ႈၵျွင်းၶရိတ်ႉယၢၼ်ႇ ၵျွင်းမုသလိမ်ႇ ဢမ်ႇလိူၵ်ႈၵူၼ်းၽၢၼ် ၵူၼ်းမီး ၵူၼ်းပီး ၵူၼ်းယွမ် ၵူၼ်းၵွတ်ႇ ၵူၼ်းၶၢၼ်ၽၢၼ်ၸႂ် ဢမ်ႇလိူၵ်ႈၽႃႇသႃႇၸိူဝ်ႉၶိူဝ်း ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ သူင်ႇမဵတ်ႉတႃႇပွၼ်ႈထမ်းပၼ် မိူဝ်းလူႇတၢၼ်းၸွႆႈထႅမ် ၵူႈတီႈတီႈ သိုပ်ႇယေႃးမုၼ်ၵျွၵ်ႉၵႂႃႇထႅင်ႈ တီႈဝဵင်းပၢင်ႇဢူးလူင် ဝဵင်းလိူဝ်ႇ ႁူမ်ႈလူၺ်ႈၼေႇပျီႇတေႃႇ မေႃႇပီႇ ၼႂ်းတိူင်းတႃႈၵုင်ႈ။ ဝၼ်းထီႉ 24 4 လိူၼ် 2025 မဵတ်ႉတႃႇထမ်းတြႃး တမ်ႈတီႈတၵႃႇသတ်ႉထႃး ၵျွင်းတႆးၵဝ်ႈလၵ်း ၼႂ်းတိူင်းတႃႈၵုင်ႈ ဝဵင်းမယၢၼ်းၵုင်းသေ ဝၼ်းထီႉ 25 4 လိူၼ် 2025 လိူၼ်ႁႃႈလွင်ႈလႆႈ 13 ဝၼ်း ဝၼ်းၽိတ်ႈၼၼ်ႉ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ယေႃးမုၼ်ပွၼ်ႈထမ်း တၵႃႇသတ်ႉထႃး ဝဵင်းလူင်တူၼ်ႈတီး တီႈၵျွင်းဝေႇလုဝုၼ်ႇ သိုပ်ႇယေႃးမုၼ်ၵျွၵ်ႉၵႂႃႇတီႈ ၸၼ်ႉၸွမ်ပုတ်ႉထမိူင်းတႆး ယဝ်ႉယဝ်ႉၼၼ်ႉ ၶိုၼ်းယေႃးမုၼ်ၵျွၵ်ႉၵႂႃႇတီႈ ၵၢတ်ႇၵူႇ ၼႆၶႃႈဢေႃႈ။ တႄႇၸဵမ်ဝၼ်းထီႉ 19 4 လိူၼ် 2025 တေႃႇထိုင် ဝၼ်းထီႉ 25 4 လိူၼ် 2025 သမ်ႉပဵၼ်ဝၼ်းသဝ်ၼင်ႇၵၼ်ၼႆၶႃႈ။ ၼႂ်းၶၢဝ်းတၢင်းၼိုင်ႈဝူင်ႈၼႆႉ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ယေႃးမုၼ်မဵတ်ႉတႃႇထမ်းတြႃး သူင်ႇမဵတ်ႉတႃႇပၼ် ပီႈၼွင်ႉၵူၼ်းထူပ်းၽေး ဢိင်ႇသၼ်ႇလူင် ၼႂ်းမိူင်းမၢၼ်ႈ ၼႂ်းမိူင်းတႆး လၢႆလၢႆတီႈလႄႈ လူႇတၢၼ်းၸွႆႈထႅမ်ပႃးငိုၼ်းတွင်း ၶူဝ်းလူႇတၢၼ်း ၵူႈပိူင်ပိူင်လႄႈ ငိုၼ်းလူႇငိုၼ်းတၢၼ်း သႅၼ်ပွင်ႁဵင်ပၢႆ ပီႈၼွင်ႉၵူၼ်းမိူင်း ထူပ်းၽေး ဢမ်ႇထူပ်းၽေး တင်းၼမ်တင်းလၢႆၵေႃႈ လႆႈဝႆႈလႆႈသႃ လႆႈလူႇလႆႈတၢၼ်း သႃႇထု ဢၼုမေႃးတၼႃႇ ၸွမ်းတႄႉတႄႉဝႃႈဝႃႈ ၼႆၶႃႈဢေႃႈ။ ဢွၼ်ႁေႃႁဝ်းၶဝ် ပေႃႈမႄႈလုၵ်ႈလၢၼ် တင်းႁိူၼ်းတင်းယေး မီးၶဝ်ႈမဝ်ႇသိူဝ်းၵိၼ် မီးငိုၼ်းမဝ်ႇသိူဝ်းၸၢႆႇ ႁႂ်ႈလႆႈၶဝ်ႈပဵၼ်ၶူဝ်ၵၢႆႇ မိူင်းၶမ်း မၵ်ႉၽူဝ်ႇၼိပ်ႉပၢၼ်ႇ။ ပိူင်ၼိုင်ႈသေၵေႃႈ ၼင်ႇႁိုဝ် သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈႁဝ်း ပေႃးတေႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ မီးတင်းဝတ်ႉထုငိုၼ်းလူႇတၢၼ်း 7300 သႅၼ်တဵမ်တဵမ် ပၢႆၶဵမ်မဝ်ႇယွမ်း လူႇတၢၼ်းတမ်ႈတီႈ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ။ မိူဝ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ၵျွၵ်ႉၵႂႃႇ တီႈႁိူၼ်းဢွၼ်ႁေႃၶဝ်ၼၼ်ႉ တႃႇၵေႃႇသၢင်ႈၵျွင်း သဵၼ်ႈတၢင်းၸႃႉၵႂႃႇ တီႈၼႂ်းဝၢင်းပုတ်ႉထၵႃႇယႃႇ 5300 သႅၼ်လႄႈ ၵျွင်းသိမ်ႇ လူႇတၢၼ်းထႅင်ႈပွၵ်ႈၵမ်းသွင် 2000 သႅၼ် ႁူမ်ႈငိုၼ်းတင်းသဵင်ႈ 7300 သႅၼ် မိူင်းၾူင်းၼၼ်ႉတီႈၶႃႈ။ ဝၼ်းလီမီးမင်ႇၵလႃႇ ႁူမ်ၸူမ်းသႃႇထုတႄႉတႄႉ။ လိူဝ်ၼႆႉဢမ်ႇၵႃး မိူဝ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ယေႃးမုၼ်ၵျွၵ်ႉၵႂႃႇ ႁိူၼ်းဢွၼ်ႁေႃၶဝ်ၼၼ်ႉၵေႃႈ မိူဝ်းမဵတ်ႉတႃႇထမ်းတြႃးပၼ် တီႈႁိူၼ်းၼၼ်ႉသေ ဢွၼ်ၵၼ်ႁူမ်ၸူမ်းသႃႇထု ဢၼုမေႃးတၼႃႇဢဝ် ဢမ်ႇမီးတီႈတေဝႃႈ။ ယွၼ်းသူးႁႂ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ တူဝ်ၸႂ်သွင်ပိူင်ၵတ်းယဵၼ် ႁႂ်ႈဢႃႇယုယၢဝ်းယိုၼ်း ပိုတ်ႇႁူလႅင်းတႃပၼ်ႁဝ်းၶႃႈသေ ပိုၼ်ၽႄႈသႃႇသၼႃႇၵႂႃႇ ဝၼ်းတႃႇမိူဝ်းၼႃႈ ငၢႆႈငၢႆႈလူမ်လူမ်သေၵမ်းၶႃႈ။ ယဝ်ႉၵေႃႈ ၵူႈၵေႃႉ ႁႂ်ႈလႆႈၽွၼ်းလီၵုသူဝ်ႇ ၽဵင်ႇပဵင်းၵၼ်သေ ႁူမ်ၸူမ်းမုတိတႃႇလူၺ်ႈၵၼ်သေၵမ်း။ ယွၼ်းသူးႁႂ်ႈၵူၼ်းမိူင်းပတ်းပိုၼ်ႉ လွတ်ႈၽေးၶဵၼ်သေ ၽေးသၽႃႇဝဢိင်ႇသၼ်ႇလူင်ၼႆၵေႃႈ ႁႂ်ႈယင်ႉယိုတ်း ၵိုတ်းလိုဝ်ႈယဵၼ်ၵႂႃႇ ယႃႇတုမ်ႉတိူဝ်ႉၺႃးၽႂ်ထႅင်ႈသေၵမ်း ၼႆၶႃႈဢေႃႈ။ ယွၼ်းသူးႁႂ်ႈၸဝ်ႈတႃႇၼ ဢွၼ်ႁေႃႁဝ်းၶဝ် ပေႃႈမႄႈလုၵ်ႈ တင်းႁိူၼ်းတင်းယေး လွတ်ႈၽေးၶဵၼ် ယူႇလီၵတ်းယဵၼ် ၼင်ႇၵၢင်ၸႂ်ယွၼ်းသူးမုင်ႈမွင်း ၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ႁႂ်ႈၸဵဝ်းတဵမ်ထူၼ်ႈမူၼ်ႈၸႂ်သေၵမ်း ႁႂ်ႈဢႃႇယုယၢဝ်းယိုၼ်း ၵိုၵ်းပိုၼ်းႁၢင်ႈလီၵႂႃႇ ဝၼ်းတႃႇမိူဝ်းၼႃႈသေၵမ်း။ ၶေႃႈသင်ႇသွၼ်ဢွၼ်လီ ၸဝ်ႈၶူးလူင် တွၵ်ႇတႃႇ ထမ်ႇမသႃႇမိ ၶမ်းမၢႆ ၽူႈၵေႃႇသၢင်ႈၸၼ်ႉၸွမ်ပုတ်ႉထမိူင်းတႆးႁဝ်းၶႃႈ မဵတ်ႉတႃႇဝႆႉဝႃႈ ၵၢမ်ႇၸတႃႇ ဢၼ်ဝႃႈၼႆႉ ၵၢမ်ႇဢၼ်ဝႃႈၼႆႉ မၼ်းပွင်ႇဝႃႈ ၵၢၼ်ဢၼ်ႁဝ်းႁဵတ်းၼႆႉ မၼေႃးၵၢမ်ႇၼႆႉ ႁဝ်းမေႃဝူၼ်ႉ။ ပေႃးဝႃႈႁဝ်းမေႃဝူၼ်ႉၼႆ မၼေႃးၵၢမ်ႇၼၼ်ႉ မၼ်းတိုၼ်းလီ။ မိူၼ်ၼင်ႇၵႂၢမ်းတႆးႁဝ်းၵေႃႈမီးဝႆႉဝႃႈ ပေႃးၵၢမ်ႇၸတႃႇႁဝ်းၶိုၼ်ႈ ၵႃႉမၢၵ်ႇဢိုၼ်ႇ ယင်းၸၢင်ႈပဵၼ်ၶမ်းၶူင်း ၼႆၶႃႈ။ ပေႃးႁဝ်းမေႃဝူၼ်ႉၼႆ ၵႃႉမၢၵ်ႇဢိုၼ်ႇ ယင်းၸၢင်ႈလႆႈၶမ်းၶူင်း။ မၼ်းဢမ်ႇပွင်ႇဝႃႈ ယူႇလီလီသေလႄႈ တႆႈတဵၼ်းတႆႈဢၢင်းသေလႄႈ ၵႃႉမၢၵ်ႇဢိုၼ်ႇ လႆႈၶမ်းၶူင်းမႃး။ မၼ်းဢမ်ႇပွင်ႇဝႃႈၸိူင်ႉၼႆ။ ၶေႃႈသင်ႇသွၼ်ၼႂ်းပုတ်ႉထသႃႇသၼႃႇ မၼ်းပွင်ႇဝႃႈ ၵၢၼ်ဢၼ်ႁဝ်းႁဵတ်းၼႆႉ မၼေႃးၵၢမ်ႇၼႆႉ ဢၼ်ႁဝ်းဝူၼ်ႉ ဝူၼ်ႉႁႂ်ႈမၼ်းထုၵ်ႇမႅၼ်ႈ။ ပေႃးဝႃႈႁဝ်းႁၼ်ဢၼ်ႁဝ်းဢမ်ႇထုၵ်ႇၸႂ် ဢၼ်ႁဝ်းႁဵတ်းၽိတ်းႁဵတ်းၽူၼ်ၵႂႃႇ ဢမ်ႇၼၼ်ၵေႃႈ ပိူၼ်ႈႁဵတ်းၽိတ်းႁဵတ်းၽူၼ်ၼိူဝ်ႁဝ်း ႁဵတ်းဢမ်ႇလီၼိူဝ်ႁဝ်း ပေႃးၸိူင်ႉၼႆၸိုင် ႁဝ်းတေလႆႈႁဵတ်းၸိူင်ႉႁိုဝ်။ ႁဝ်းတေလႆႈဢဝ်ၵရုၼႃႇသေတူၺ်း။ ယႃႇပေႁၼ်ထိုင်ဝႃႈ မီးၵဝ်ၵူၺ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မီးၵူၼ်းတင်းၼမ်တင်းလၢႆ လႆႈတိူဝ်ႉၸႂ် လႆႈယၢပ်ႇလႆႈၽိုတ်ႇ ဢၼ်လႆႈတူၵ်းၸႂ် ဢၼ်လႆႈၽိတ်းၸႂ် ၼႂ်းပီ 2025 ၼႆႉ။ ယႃႇပေထၢင်ႇဝႃႈ ႁဝ်းမီးၵေႃႉလဵဝ်။ ပေႃးယင်းႁၼ်ထိုင်ဝႃႈ မီးၵဝ်ၵူၺ်းဢိူဝ်ႈ ပဵၼ်ၸိူင်ႉၼႆၼႆ ဢၼ်ၼႆႉပွင်ႇဝႃႈ ႁဝ်းဢဝ်မၢၵ်ႇတႃဢတ်ႉတသေတူၺ်းယဝ်ႉ။ ႁဝ်းဢမ်ႇမေႃတူၺ်း ႁဝ်းတေလႆႈႁၼ်ထိုင်ဝႃႈ ဢၼ်ၼႆႉမၼ်းဢမ်ႇၸႂ်ႈၵဝ်ၵေႃႉလဵဝ် ပိူၼ်ႈၵေႃႈပဵၼ်ၸိူင်ႉၼႆယူႇ။ ႁဝ်းမုင်ႈတူၺ်းၸွမ်းၶၢင်ႈႁဝ်း ၸွမ်းႁိမ်းႁွမ်းႁဝ်း မုင်ႈတူၺ်းပႃးတၢင်ႇမိူင်း မုင်ႈတူၺ်းပႃးတၢင်ႇၶိူဝ်းၼႆ ႁဝ်းတေလႆႈႁၼ်ထိုင်ဝႃႈ ၵူၼ်းဢၼ်ၵၢမ်ႇႁၢႆႉ ၵူၼ်းဢၼ်ၵၢမ်ႇၸတႃႇလူင်းၼႆႉ မၼ်းဢမ်ႇမီးႁဝ်းၵေႃႉလဵဝ်ၵူၺ်း မီးပဵၼ်လၢႆလၢႆၵေႃႉ တေလႆႈႁၼ်ထိုင်ၸိူင်ႉၼင်ႇၼႆယဝ်ႉ။ ပေႃးဝႃႈႁဝ်းမေႃတူၺ်းၸိူင်ႉၼႆၼၼ်ႉၼႆ ဢၼ်မၼ်းလႆႈၼႂ်းပီၵဝ်ႇ 2024 ၼၼ်ႉ ဢၼ်လႆႈၽိတ်းလႆႈၽႅၵ်ႇ ဢၼ်လႆႈလူႉသုမ်းၵႂႃႇ ဢၼ်ဢမ်ႇလႆႈႁၢၼ်ႉၸႂ်ၸိူဝ်းၼၼ်ႉၼႆ ႁဝ်းၶိုၼ်းမႃးတူၺ်းၸိူင်ႉၼင်ႇၼႆယဝ်ႉသေ မၼ်းၶိုၼ်းပဵၼ်ပိင်ႇၺႃႇ မၼ်းၶိုၼ်းလႆႈပဵၼ်တၢင်းႁူႉ တၢင်းႁူႉၼႆႉပဵၼ်ၶမ်းၶူင်းယဝ်ႉ။ မၢၵ်ႇဢိုၼ်ႇမိူဝ်ႈၵႆႈၼႆႉ သမ်ႉပဵၼ်ဢီႈသင်ၼႆ ဢၼ်လွင်ႈဢမ်ႇႁၢၼ်ႉၸႂ် လွင်ႈၽိတ်းၸႂ် လွင်ႈၸဵပ်းၸႂ်ၸိူဝ်းၼႆႉ ပဵၼ်မၢၵ်ႇဢိုၼ်ႇ။ ႁဝ်းသမ်ႉဢဝ်ဢီႈသင်တူၺ်းၼႆ ဢဝ်တၢင်းႁူႉ ဢဝ်ထမ်ႇမသေတူၺ်း။ မၢၵ်ႇဢိုၼ်ႇၼႆႉ မၼ်းတေပၼ်ဢီႈသင်တီႈႁဝ်း ပၼ်ၶမ်းၶူင်းႁဝ်း ႁႂ်ႈမေႃဢဝ် ႁႂ်ႈပေႃးလႆႈၶမ်းၶူင်း။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ပေႃးၵႂႃႇတူၺ်းပီၼၼ်ႉ ၵႃႉၶၢႆၵေႃႈဢမ်ႇပေႃးလီ ပီၼႆႉ ဢၼ်ၼႆႉပဵၼ်ၸိူင်ႉၼၼ် ပီၼႆႉ ဢၼ်ၼၼ်ႉပဵၼ်ၸိူင်ႉၼႆ ၵေႃႉၼႆႉဝႃႈႁင်းၵဝ်ၸိူင်ႉၼႆဢိူဝ်ႈ။ ၵုမ်ႇၵႂႃႇဝူၼ်ႉၸွမ်းသေယဝ်ႉလႄႈ ၸဵပ်းယဝ်ႉၸဵပ်းထႅင်ႈ သႅပ်ႇယဝ်ႉသႅပ်ႇထႅင်ႈ ၼႆႉၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈဢမ်ႇမေႃဝူၼ်ႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁဝ်းၶႃႈပေႃးတေမေႃဝူၼ်ႉၼၼ်ႉ ထွမ်ႇယဝ်ႉ ငိၼ်းယဝ်ႉၼႆၵေႃႈ ႁႂ်ႈမေႃဢဝ်မၼေႃးၵၢမ်ႇႁဝ်းၼၼ်ႉ ဝူၼ်ႉပဵၼ်လွင်ႈလီ သႂ်ႇတူဝ်သႂ်ႇၸႂ်ၽႂ်မၼ်း ၵူႈၵေႃႉတင်းသဵင်ႈသေၵမ်း။ သင်ႇၶၸဝ်ႈလႄႈ တၵႃႇသတ်ႉထႃး ၼႂ်းတူင်ႇဝဵင်းၵျွၵ်ႉမႄး ႁူမ်ႈၵၼ်ၸွႆႈထႅမ်လူႇတၢၼ်း ပီႈၼွင်ႉၵူၼ်းထူပ်းၽေး ဢိင်ႇသၼ်ႇလူင် တီႈဝဵင်းလိူဝ်ႇ 10 ၵၢၼ်ႇ 10 ၵျွင်း။ ၼိုင်ႈ သင်ႇၶၸဝ်ႈလႄႈ တၵႃႇၵျွင်းၼွင်ပိင် ႁူမ်ႈငိုၼ်းၸွႆႈထႅမ်လူႇတၢၼ်း ပီႈၼွင်ႉၵူၼ်းထူပ်းၽေး ၼႂ်းဝဵင်းလိူဝ်ႇ 8,660,000 တဵမ်တဵမ်။ သွင် သင်ႇၶၸဝ်ႈလႄႈ တၵႃႇၵျွင်းပုင်ႇဝူဝ်း ႁူမ်ႈငိုၼ်းၸွႆႈထႅမ် ပီႈၼွင်ႉၵူၼ်းထူပ်းၽေး ၼႂ်းဝဵင်းလိူဝ်ႇ 3,092,000 တဵမ်။ သၢမ် သင်ႇၶၸဝ်ႈလႄႈ တၵႃႇၼႂ်းဝဵင်းၵျွၵ်ႉမႄး ႁူမ်ႈငိုၼ်းၸွႆႈထႅမ် ပီႈၼွင်ႉၵူၼ်းထူပ်းၽေး ဢိင်ႇသၼ်ႇ 1,100,000 တဵမ်တဵမ် ႁူမ်ႈၵၼ်တင်းသဵင်ႈ 3,180,000 ၶႃႈဢေႃႈ။ ၵျွင်းဢၼ်လႆႈမိူဝ်းလူႇတၢၼ်းၸွႆႈထႅမ် 10 ၵျွင်းၼၼ်ႉ ၼိုင်ႈ မႁႃႇၵၼ်ႇထႃႇရူင်ႇ ဢွင်ႇသုပၼ်ႇ ၵျွၵ်ႉမႄး ၸႃႇၶျႃႉၵျွင်း လူႇတၢၼ်းငိုၼ်းၸွႆႈထႅမ် 3,500,000။ သွင် ၼမ်ႉၶမ်းၵျွင်းတႂ်ႈ ၼႆႉၵေႃႈၸွႆႈထႅမ်လူႇတၢၼ်း 3,000,000 တဵမ်တဵမ်။ သၢမ် သႃႇသၼႃႇဝေႇပုင်ႇလၵျွင်းတႂ်ႈ 3,000,000။ သီႇ သႃႇသၼႃႇလႅင်းၶမ်းၵျွင်း 3,000,000။ ႁႃႈ ပဝ်ႉမျႆႇၵမ်ႇပေႃးၸ တႆးလႅင်းၵျွင်း 30 သႅၼ်၊ ႁူၵ်း တဵင်ႇၸဝ်ႈ 31 သႅၼ်၊ ၸဵတ်း တီႇရိဝုတ်ႉထၼၸဝ်ႈ 37 သႅၼ်၊ ပႅတ်ႇ ၸယၼ်ၸီးၸဝ်ႈ 30 သႅၼ်၊ ၵဝ်ႈ ဝိမွၵ်ႉၶၼၼ်ႇတိ ၸဝ်ႈမႄႈတီႇလသိၼ်ႇၸဝ်ႈ 35 သႅၼ်၊ 10 ထမ်ႇမဝႃႇတိ ၵမ်ႇပေႃးၸ တီႇလသိၼ်ႇၸဝ်ႈ 30 သႅၼ်။ ငိုၼ်းလူႇတၢၼ်းႁူမ်ႈၵၼ်တင်းသဵင်ႈ 318 သႅၼ်တဵမ်တဵမ်ၶႃႈဢေႃႈ။ ယွၼ်းသူးႁႂ်ႈၸဝ်ႈတႃႇၼ တင်းၼမ်ၸမ်ၵႆလႄႈ ၸဵတ်းလုၵ်ႈဝၼ်းတင်းသဵင်ႈ ႁႂ်ႈတူဝ်ၸႂ်ၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈလွင်ႈ ႁႂ်ႈယူႇလီၵိၼ်ဝၢၼ် ယူႇလီမီးငိုၼ်း ၵိုၵ်းပိုၼ်းႁၢင်ႈလီ ဝၼ်းပီၵႂႃႇမိူဝ်းၼႃႈ ၵူႈၵေႃႉသေၵမ်း။ ၸဝ်ႈၵၢင်းသိူဝ်ဝႃႈဝႆႉ သႃႇသၼႃႇတူၵ်းၶိုင်ႈၵၢင် မိူဝ်ႈလဵဝ်ၼႆႉ သႃႇသၼႃႇၽြႃးပဵၼ်ၸဝ်ႈႁဝ်း တူၵ်းၶိုင်ႈၵၢင်လိူဝ်မႃး ပေႃးမီး 2568 ယဝ်ႉ။ ၶိုင်ႈၵၢင်ၵေႃႈလိူဝ်မႃးယဝ်ႉ။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင်လႆႈမႄးလဝ်ႈ ၵူၼ်းၶီႈမဝ်းပဵၼ်ၶုၼ် ၵူၼ်းမီးမုၼ်တုၵ်ႉၶ ၵူၼ်းႁဵတ်းၵျႃႉသမ်ႉၽၢၼ် ၵူၼ်းဢမ်ႇႁဵတ်းၵၢၼ်သမ်ႉမီး ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈ ဢၢႆငိူဝ်ႈသိူၼ်ႈပဵၼ်လီ ၵူၼ်းဢမ်ႇၵူဝ်ၽႃႉၵူဝ်ၽီလိူင်ႇ ၽူႈဢုပ်ႉပိူင်ႇလႅၼ်ငိုၼ်း ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်း မၢပ်ႇလႅၼ်ငိုၼ်းဢဝ်ၶွင်လၢႆပိူၼ်ႈ ဢၢႆငိူဝ်ႈသိူၼ်ႈႁဵတ်းၸဝ်ႈ ၵၢပ်ႈၵူၼ်းထဝ်ႈပဵၼ်တပႄး ၵၢပ်ႈၵူၼ်းဢဝ်မေးၼမ် ၵၢပ်ႈၵူၼ်းၸႂ်လမ်ငၢႆႈ ၵၢပ်ႈၵူၼ်းလႆႈပၢႆႈၼီ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇ ၵၢပ်ႈၵူၼ်းၸၢႆႇၶႅပ်းၸေႈ ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈ ၵၢပ်ႈၵူၼ်းတူၵ်းတႅမ်ႇယေႃႇပဵင်းလိၼ် ၵၢပ်ႈၶုၼ်ဢမ်ႇမီးသိၼ်ၵိၼ်မိူင်း ၵၢပ်ႈၵူၼ်းလိူင်ႇသွၵ်ႈတႂ်ႈသွၵ်ႈၼိူဝ် ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆ ၸဝ်ႈၵၢင်းသိူဝ်ဝႃႈဝႆႉ တေလႆႈဝႃႈ မၢၼ်ႇမႅၼ်ႈၸွမ်းလီလီတႄႉတႄႉ။ ၶဝ်ၸဝ်ႈၼႆႉတႄႉ သဵင်ႈၵၢမ်ႇသုတ်းမုၼ်ၵႂႃႇ ပီပွင်းမၼ်းပေႃးမီး 150 60 လိူဝ်လိူဝ်ယဝ်ႉ။ ၵူၺ်းၵႃႈဝႃႈ ၵႂၢမ်းဢၼ်ၶဝ်ၸဝ်ႈဝႃႈဝႆႉၸိူဝ်းၼႆႉ မႃးမႅၼ်ႈဢဝ်ၵၢပ်ႈပၢၼ်ယၢမ်းလဵဝ်ၼႆႉတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇဢၼ်လႆႈလၢတ်ႈၼႄမႃးတင်းသဵင်ႈၸိူဝ်းၼႆႉၼႆၵေႃႈ တီႈလီႁႂ်ႈဢဝ် တီႈမဝ်ႁႂ်ႈပႅတ်ႈ ၸႅတ်ႈထတ်းတူၺ်း ယွႆးဢဝ်ဢၼ်လီမၼ်း သႂ်ႇၼႂ်းဢူၵ်းၸႂ်ၽႂ်မၼ်းသေ ႁႂ်ႈဢွၼ်ၵၼ်ယူႇလီၵတ်းယဵၼ် လွတ်ႈၽေးၶဵၼ်သၽႃႇဝလႄႈ ၽေးၶဵၼ်ၵူႈလွင်ႈလွင်ႈ တင်းသဵင်ႈၽႂ်မၼ်းသေၵမ်းလူၺ်ႈဢေႃႈ။